မႂ်ႇသုင်ၶႃႈ မႃးႁူပ်ႉထူပ်းၺႃးၶႃႈ ၼွင်ႉလမ်ထႅင်ႈယဝ်ႉၶႃႈၼေႃႈ။ ၸွင်ႇယူႇလီၵိၼ်မၢၼ်ယူႇၵၼ်ယူႇၶႃႈၼႄႇ။ ၶႃႈတႄႉ ယူႇလီၵိၼ်မၢၼ်ယူႇၶႃႈ။ Hello guys, nice to see you again. How are you doing? I'm so happy to see you today. I hope you are doing well. ဢေႃႈၶႃႈ ၵွၼ်ႇတၢင်းသုတ်း ၵွၼ်ႇတီႈႁဝ်းၶႃႈ တေမႃးႁဵၼ်းႁူႉၵႂႃႇၸွမ်းၵၼ်ၼႆ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ သေၵမ်းၶႃႈၼေႃႈ။ ၶႃႈမုင်ႈမွင်းယူႇၶႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ တီႈႁိုင်တီႈၵိူင်းၼႆၵေႃႈ ၶႃႈႁဝ်းယွၼ်းၼွမ်း ယႂ်ႇယႂ်ႇၼမ်ၼမ်ၶႃႈၼႃႈ ပွႆႇဝၢင်းၶႂၢင်းမၼ်းၶႃႈသေၵမ်း။ ၵွပ်ႈဝႃႈ တၢင်းႁူႉၵေႃႈဢမ်ႇတၼ်း တၢင်းလၢတ်ႈၵေႃႈဢမ်ႇၵျၢင်ႉၼႆ သမ်ႉမီးၸႂ်ႁၵ်ႉ ၸႂ်ဝႃႇသၼႃႇ သူင်ႇလွင်ႈၸိူင်ႉၼႆၼႆၵေႃႈ ၶႃႈႁဝ်းၵေႃႈ ယွၼ်းၼွမ်းသေၵမ်းၶႃႈ။ မိူဝ်ႈၼႆႉ ႁဝ်းၶႃႈတေမႃးႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ Offering help, offering help ၶႂ်ႈပၼ်တၢင်းၸွႆႈထႅမ်ၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇဝႃႈ ပေႃးပိူၼ်ႈ ႁဝ်းႁၼ်ပိူၼ်ႈလႆႈတၢင်း မိူၼ်ၸိူင်ႉဝႃႈ တူဝ်တၢင်းၸွႆႈထႅမ်ၼႆ ပိူၼ်ႈႁဵတ်းသုၵ်ႉသၵ်ႉ မိူၼ်ၸိူင်ႉဝႃႈ ပိူၼ်ႈဢဝ်ၶွင်တူၵ်းၼႆ သင်ၼႆၼႆၵေႃႈယဝ်ႉ ပေႃးႁၼ်ပိူၼ်ႈဢဝ် မိူၼ်ၸိူင်ႉဝႃႈ ႁဝ်းမီးၸႂ်ၶႂ်ႈထၢမ်ပိူၼ်ႈဝႃႈ ၸွင်ႇသူလူဝ်ႇတၢင်းၸွႆႈထႅမ်ဢီႈသင်ၼႆ ႁဝ်းၸွႆႈသင်သူၼႄၼႆ မၼ်းၵေႃႈတေမီးလွင်ႈတၢင်းတီႈဝႃႈ ၶႂ်ႈၸွႆႈပၼ် ၶႂ်ႈပၼ်တၢင်းၸွႆႈထႅမ် ဢမ်ႇၼၼ်ၵေႃႈ ၶႂ်ႈယွၼ်းတၢင်းၸွႆႈထႅမ်တီႈပိူၼ်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းပတိသဵတ်ႇပိူၼ်ႈဝႃႈ ႁဝ်းဢမ်ႇလူဝ်ႇၼႆၼၼ်ႉၼႃႇ ၼၼ်ႉၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈတေၵႂႃႇႁဵၼ်းႁူႉၸွမ်းၵၼ်ၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈဝႃႈ မၼ်းမီးၸိူင်ႉႁိုဝ်လၢႆလၢႆၼႆ။ ဢေႃႈၶႃႈ ႁဝ်းၶႃႈမႃးႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ မၼ်းမီးယူႇသီႇၶေႃႈ ဢၼ်လမ်ႇလွင်ႈတႄႉတႄႉ တီႈပီႈၼွင်ႉတႆးႁဝ်းၶႃႈ တေလႆႈႁဵၼ်းႁူႉၵႂႃႇမိူဝ်ႈၼႆႉၼႆ ႁဝ်းၶႃႈတေလႆႈၵႂႃႇႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ offering help, offering help ၵေႃႈၶိုဝ်း ပဵၼ်ၵၢၼ်တီႈဝႃႈ ႁဝ်းယွၼ်းၸွႆႈပိူၼ်ႈၼႆၶႃႈၼေႃႈ။ ႁဝ်းထၢမ်ပၼ်တၢင်းၸွႆႈထႅမ်ပိူၼ်ႈၼႆၶႃႈၼေႃႈ။ ယဝ်ႉၵေႃႈ accepting, accepting ၵေႃႈၶိုဝ်း ဢၼ်ၼႆႉၵေႃႈၶိုဝ်း ႁဝ်းယွမ်းႁပ်ႉတၢင်းၸွႆႈထႅမ်ၼႆၶႃႈၼေႃႈ။ ဢေႃႈၶႃႈ declining, declining ၵေႃႈၶိုဝ်း ဢၼ်ၼႆႉၵေႃႈၶိုဝ်း ပတိသဵတ်ႇ ၶႂၢမ်းၸွႆႈလိူဝ်ၶႃႈၼေႃႈ။ ၵေႃႈ ႁဝ်းဢမ်ႇယွမ်းႁပ်ႉတၢင်းၸွႆႈထႅမ်ၼႆၶႃႈၼေႃႈ။ Asking for help, asking for help ၵေႃႈၶိုဝ်း ႁဝ်းယွၼ်းတၢင်းၸွႆႈထႅမ်တီႈပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ်လွင်ႈလမ်ႇလွင်ႈတႄႉတႄႉ တီႈႁဝ်းၶႃႈတေလႆႈႁဵၼ်းႁူႉ ယဝ်ႉၵေႃႈ ႁဝ်းၶႃႈတေလႆႈၸႂ်ႉၼႂ်းၸၢတ်ႈပၢၼ်ၶွင်ႁဝ်းတႄႉတႄႉၶႃႈ။ ပေႃးႁဝ်းၵႂႃႇတၢင်းလႂ် ႁဝ်းဢမ်ႇႁူႉဝႃႈ ႁဝ်းတေယွၼ်းတၢင်းၸွႆႈထႅမ်ပိူၼ်ႈၸိူင်ႉႁိုဝ် ဢမ်ႇၼၼ်ၵေႃႈ ႁဝ်းၶႂ်ႈၸွႆႈပိူၼ်ႈ တႄႇႁဝ်းဢမ်ႇႁူႉဝႃႈ ႁဝ်းတေၸွႆႈပိူၼ်ႈၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ ဢမ်ႇၸၢင်ႈႁႂ်ႈလၢတ်ႈတေႃႇပိူၼ်ႈၼႆၶႃႈၼေႃႈ။ ဢမ်ႇၸၢင်ႈႁႂ်ႈ ပိုတ်ႇပၢင်သူၼ်ထၼႃႇၵပ်းပိူၼ်ႈၼႆၶႃႈၼေႃႈ။ Declining ၵေႃႈၶိုဝ်း ဢၼ်ၼႆႉၵေႃႈ ႁဝ်းၶႃႈၵေႃႈဢမ်ႇႁူႉဝႃႈ ပေႃးပိူၼ်ႈယွၼ်းတၢင်းၸွႆႈထႅမ် ပိူၼ်ႈတေၸွႆႈထႅမ်ႁဝ်းယဝ်ႉ ႁဝ်းဢမ်ႇႁူႉ ႁဝ်းဢမ်ႇလူဝ်ႇတၢင်းၸွႆႈထႅမ် တႄႇႁဝ်းဢမ်ႇႁူႉတေပတိသဵတ်ႇပိူၼ်ႈၸိူင်ႉႁိုဝ်ၼႆၵေႃႈ ဢၼ်ၼႆႉၵေႃႈ တေလႆႈႁူႉတႄႉတႄႉၶႃႈ။ ဢေႃႈၶႃႈ ႁဝ်းၵႂႃႇတူၺ်းၸွမ်းၵၼ်ထႅင်ႈၶႃႈၼေႃႈ ဝႃႈမၼ်းမီးလွင်ႈသင်လၢႆလၢႆၼႆ ဢၼ်လမ်ႇလွင်ႈၶွင်မၼ်း တီႈဝႃႈလမ်ႇလွင်ႈတႄႉတႄႉၼႆ။ ဢေႃႈၶႃႈ ၵႂႃႇတူၺ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉပဵၼ်လွင်ႈတီႈလမ်ႇလွင်ႈတႄႉတႄႉၶႃႈ။ ပေႃးဝႃႈ ႁဝ်းၶႂ်ႈၵႂႃႇယွၼ်း ႁဝ်းၶႂ်ႈပၼ်တၢင်းၸွႆႈထႅမ်ပိူၼ်ႈၼႆၶႃႈၼေႃႈ။ Offering help, offering help ၼႆၶႃႈၼႃႇ။ ဢေႃႈၶႃႈ ပဵၼ်ၸိူင်ႉၼင်ႇဝႃႈ ႁဝ်း ယၢၵ်ႇႁႂ်ႈၶႂၢမ်းၸွႆႈလိူဝ်ၼႆၶႃႈၼေႃႈ။ ဢေႃႈၶႃႈ May I help you? May I help you? ၵေႃႈၶိုဝ်း ႁႂ်ႈႁဝ်းၸွႆႈသင်ၵေႃႈၼႆ มีอะไรให้เราช่วยไหม ၼႆၶႃႈၼေႃႈ။ What can I do for you? What can I do for you? ၼႆၵေႃႈၶိုဝ်း ႁဝ်းတေႁဵတ်းသင်ပၼ်သူလႆႈလႃႇၼႆ ႁဝ်းတေမီးဢီႈသင်ႁႂ်ႈႁဝ်းၸွႆႈလႃႇၼႆၶႃႈၼေႃႈ။ เราสามารถทำอะไรให้คุณได้บ้าง ၼႆ ၸိူင်ႉၼၼ်ၼႃႇၶႃႈ ၸိူင်ႉၼၼ်ၼၼ်ႉၼႃႇၶႃႈၼေႃႈ။ ၶႂၢင်ႉပၼ်သေၵမ်းၶႃႈ။ How can I help you? How can I help you? ၼႆၶႃႈၼေႃႈ။ ၵေႃႈ ႁဝ်းတေၸွႆႈသူလႆႈၸိူင်ႉႁိုဝ် ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ။ Would you like some help? Would you like some help? ၼႆၶႃႈၼေႃႈ။ ၵေႃႈ ၸွင်ႇသူလူဝ်ႇတၢင်းၸွႆႈထႅမ်ၼႄႇ ၼႆၶႃႈၼေႃႈ။ ဢေႃႈၶႃႈ။ Can I get you something? Can I get you something? ၵေႃႈ သူၸွင်ႇၶႂ်ႈလႆႈသင်ၼႄႇ ႁႂ်ႈႁဝ်း မိူၼ်ၸိူင်ႉ သူၸွင်ႇၶႂ်ႈလႆႈသင်ၼႄႇ ၼႆၶႃႈ ႁႂ်ႈႁဝ်းၸွႆႈသင်လႃႇ ၼႆၼၼ်ႉၶႃႈၼေႃႈ။ ၼေႃႈ ၶႂၢမ်းမၢႆၶွင်မၼ်းတႄႉတႄႉၶႃႈၼႃႇ။ ဢေႃႈၶႃႈ။ ႁဝ်းၶႃႈတေမႃးဝႃႈၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းလၢတ်ႈၽိတ်းလၢတ်ႈပိူင်ႈၵႂႃႇၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ ၵွပ်ႈဝႃႈ တၢင်းႁူႉၵေႃႈဢမ်ႇတၢတ်ႈ တၢင်းလၢတ်ႈၵေႃႈဢမ်ႇၵျၢင်ႉၼႆ ၵူၺ်းၵႃႈ ၶႃႈႁဝ်းသမ်ႉမီးတၢင်းသူင်ၼႆၶႃႈၼေႃႈ ဝႃႇသၼႃႇၶႃႈၼႃႇ။ ဢေႃႈၶႃႈ။ May I help you? May I help you? ၵေႃႈ What can I do for you? What can I do for you? How can I help you? How can I help you? ၼႆၶႃႈၼေႃႈ။ Would you like some help? Would you like some help? ၼႆၵေႃႈၶိုဝ်း Can I get you something? Can I get you something? ၼႆၶႃႈၼေႃႈ။ ဢေႃႈၶႃႈ ၵေႃႈမၼ်းၵေႃႈပဵၼ်လွင်ႈတီႈဝႃႈ ႁဝ်းၶႂ်ႈပၼ်တၢင်းၸွႆႈထႅမ်တီႈပိူၼ်ႈၼႆၶႃႈၼေႃႈ။ ၵေႃႈဢဝ်ၵႂႃႇၸႂ်ႉလႆႈၶႃႈ။ ၵေႃႈဝႃႈၼႆ မၼ်းပဵၼ်လွင်ႈတီႈလမ်ႇလွင်ႈ ပေႃးႁဝ်းၶႂ်ႈယွႆႈ ႁဝ်းၶႂ်ႈပၼ်တၢင်းၸွႆႈထႅမ်တီႈပိူၼ်ႈၼႆ ၵူၺ်းၵႃႈႁဝ်းဢမ်ႇႁူႉတေထၢမ်ၸိူင်ႉႁိုဝ်ၼႆၵေႃႈ ဢဝ်ဢၼ်ၼႆႉၵႂႃႇထၢမ်လႆႈၶႃႈ။ မီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၶဝ်တႄႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပွင်ႇဝႃႈ accepting help, accepting help ၼႆၶႃႈၼႃႇ။ ၵေႃႈယွမ်းႁပ်ႉတၢင်းၸွႆႈထႅမ်ၼႆၶႃႈၼေႃႈ။ ပေႃးဝႃႈပိူၼ်ႈထၢမ်ပၼ်တၢင်းၸွႆႈထႅမ်ႁဝ်း ႁဝ်းၵေႃႈတေလႆႈဝႃႈ Yes please, thank you ၼႆၶႃႈၼႃႇ။ Yes please, thank you ၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼႃႇ။ လႄႈၵေႃႈ It will be helpful if you wouldn't mind. It will be helpful if you wouldn't mind ၼႆၶႃႈၼေႃႈ။ ဢေႃႈၶႃႈ မၼ်းတေၸွႆႈလႆႈလီ ပေႃးသူတဵမ်ၸႂ်ၼႆၶႃႈၼေႃႈ။ ၵေႃႈဝႃႈမၢင်ပွၵ်ႈၼႆ ၽႃႇသႃႇဢင်းၵိတ်ႉပိူၼ်ႈၵေႃႈ ၶႂၢမ်းဝႃႈဢၼ်ၼႃႇၼႆ ၵႂၢမ်းၽႃႇသႃႇဢင်းၵိတ်ႉမီးၶႃႈၼႃႇ။ ၵႂၢမ်းပိူၼ်ႈဢၼ်ၼႃႇႁဝ်းႁႃႉ ႁဝ်းဢၼ်ၼႃႇပိူၼ်ႈႁႃႉၼႆ ၼႆၵေႃႈ မၼ်းပဵၼ် ပိူၼ်ႈၵေႃႈတေလၢတ်ႈဝႃႈ Oh yeah, sure, if you don't mind ၼႆၵေႃႈ တေလၢတ်ႈၸိူင်ႉၼၼ်ၵူၺ်းၶႃႈၼေႃႈ။ ဢေႃႈၶႃႈ Thank you, that would be great. Thank you, that would be great ၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ၼႆၵေႃႈ That is very kind of you. That is very kind of you ၵေႃႈ သူမီးၼမ်ႉၸႂ်ၼႃႇၶႃႈ သူမီးၼမ်ႉၸႂ်တႄႉၶႃႈ ၼႆၶႃႈၼေႃႈ။ ၵေႃႈဝႃႈ ၽႃႇသႃႇဢင်းၵိတ်ႉပိူၼ်ႈ တေပဵၼ်ၽႃႇသႃႇတီႈမီးလွင်ႈယဵၼ်ငႄႈၼႆၶႃႈၼေႃႈ။ ၵူႈၵမ်းတီႈပိူၼ်ႈယွၼ်းႁဝ်းၼႄ ႁဝ်းယွၼ်းပိူၼ်ႈၼႄ ၼႆ ဢီႈသင်ၵေႃႈယဝ်ႉၶႃႈၼႃႇ ယႃႇပေလိုမ်းလၢတ်ႈဢွၵ်ႇၶႂၢမ်းဝႃႈ thank you ၵူႈၵမ်းၶႃႈၼေႃႈ။ မၼ်းတေပဵၼ်မႃႇရယၢတ်ႈၶွင်ႁဝ်း ပေႃးပိူၼ်ႈလႆႈထွမ်ႇၵႂႃႇ ပိူၼ်ႈၵေႃႈတေဝႃႈ ဢူဝ်ႈ ၵေႃႉၼႆႉမၼ်းမီးမႃႇရယၢတ်ႈလီၼႃႇ မၼ်းမီးၼမ်ႉၸႂ်လီၼႃႇၼႆ ပိူၼ်ႈၵေႃႈတေ ပိူၼ်ႈတီႈပိူၼ်ႈလႆႈၸွႆႈလိူဝ်ႁဝ်း ပိူၼ်ႈၵေႃႈတေမီးတၢင်းသိူဝ်းၸႂ်တီႈႁဝ်းယိၼ်းၸူမ်းတေႃႇပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ မႃးဝႃႈထႅင်ႈၵမ်းၼိုင်ႈၶႃႈ။ Yes please, thank you. It will be helpful if you wouldn't mind ၼႆၶႃႈၼေႃႈ။ Thank you, that would be great ၼႆၶႃႈၼႃႇ။ Thank you, that would be great ၼႆၶႃႈၼေႃႈ။ That is very kind of you. That is very kind of you ၼႆၶႃႈၼႃႇ။ ဢေႃႈၶႃႈ ႁဝ်းၶႃႈလူဝ်ႇလႆႈၽိုၵ်းၵၼ်ၵူႈဝၼ်းၶႃႈၼေႃႈ။ ပေႃးဝႃႈမၼ်းပဵၼ်လွင်ႈလမ်ႇလွင်ႈၼႆ တီႈႁဝ်းၶႃႈတေလႆႈၸႂ်ႉၼႂ်းၸၢတ်ႈပၢၼ်ၶွင်ႁဝ်းတႄႉတႄႉဝႃႈဝႃႈၶႃႈ။ မႃးၽိုၵ်းၵႂႃႇၸွမ်းၵၼ်ၶႃႈ။ ယႃႇပေဝႃႈ မၼ်းယၢပ်ႇၼႃႇ ႁဝ်းၶႃႈဢမ်ႇလၢတ်ႈလႆႈၼႆ ယႃႇပေဝႃႈသေၵမ်းၶႃႈ။ ၵေႃႈဝႃႈ ဢမ်ႇမီးဢီႈသင်တီႈမၼ်းယၢပ်ႇပူၼ်ႉတီႈမၼ်းၶႃႈၼေႃႈ ပေႃးႁဝ်းၶတ်းၸႂ်ၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ တေပဵၼ်လွင်ႈယွၼ်းတၢင်းၸွႆႈထႅမ်ၼႆၶႃႈၼေႃႈ။ ႁဝ်းၶႃႈၵေႃႈယွၼ်းတၢင်းၸွႆႈထႅမ်တီႈပိူၼ်ႈၼႆၶႃႈၼေႃႈ။ Asking for help, asking for help ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ။ Can you please give me a hand? Can you please give me a hand? ၵေႃႈ သူၸွႆႈႁဝ်းၸွင်ႇလႆႈၶႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ give me a hand ၵေႃႈၶိုဝ်း ဢဝ်မိုဝ်းၸွႆႈ ဢဝ်မိုဝ်းပၼ်ႁဝ်းၸွင်ႇလႆႈၼႆ တႄႇဝႃႈၵႂၢမ်းမၢႆၶွင်မၼ်းတႄႉတႄႉၵေႃႈ ပွင်ႇဝႃႈ ၸွင်ႇသူၸွႆႈႁဝ်းၸွင်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ မၼ်းတေမီးဝႃႈ can ဢမ်ႇၼၼ်ၵေႃႈ could ၶႃႈၼေႃႈ။ ၵေႃႈတေၸႂ်ႉလႆႈသွင်မဵဝ်းၶႃႈၼႃႇ။ ဢေႃႈၶႃႈ Could you please help me? Can you please help me? ၼႆၵေႃႈ သူၸွႆႈႁဝ်းၸွင်ႇလႆႈၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပွင်ႇဝႃႈ Can you do me a favor? Can you do me a favor? ၵေႃႈၶိုဝ်း သူၸွႆႈႁဝ်းၸွင်ႇလႆႈၶႃႈၼႆၶႃႈၼေႃႈ။ Do me a favor ၵေႃႈ မိူၼ်ၸိူင်ႉဝႃႈ လၢႆးၵၢၼ်ပရူတ်ႇၶွင်ၶဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵႂၢမ်းမၢႆၶွင်မၼ်းတႄႉတႄႉၵေႃႈ ပွင်ႇဝႃႈ သူၸွႆႈႁဝ်းၸွင်ႇလႆႈၼႆၶႃႈၼႃႇ။ ဢေႃႈၶႃႈ မၢင်ပွၵ်ႈမၢင်လႂ်ၼႆ ၽႃႇသႃႇဢင်းၵိတ်ႉ တင်းၵႂၢမ်းတႆးႁဝ်းၼႆ ၵႂၢမ်းတႆးႁဝ်းၵေႃႈ သမ်ႉဢမ်ႇမီးၼႆၶႃႈၼေႃႈ။ ဢမ်ႇႁူႉတေသပ်းလႅင်းၸိူင်ႉႁိုဝ်ၼႆ ၵူၺ်းၵႃႈဝႃႈ မၢင်မဵဝ်း ၽႃႇသႃႇဢင်းၵိတ်ႉပိူၼ်ႈၵေႃႈဢမ်ႇမီးၼႆ မၢင်မဵဝ်း ၵႂၢမ်းတႆးႁဝ်းၵေႃႈဢမ်ႇမီးၼႆၵေႃႈ ၶႂၢင်းပၼ်သေၵမ်းၶႃႈၼႃႇ။ ဢေႃႈၶႃႈ ႁဝ်းမႃးဝႃႈၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ Can you please Give me a hand. Can you please give me a hand? Can you please help me? Could you please help me? ၼႆၶႃႈၼႃႇ။ Can you do me a favor? Can you do me a favor? ၵေႃႈၶိုဝ်း ၸိူင်ႉၼႆၶႃႈ။ ၵေႃႈဢၼ်ၼႆႉပဵၼ်တီႈလမ်ႇလွင်ႈတႄႉတႄႉဝႃႈဝႃႈ တီႈပေႃးဝေးလႃးၶၢဝ်းယၢမ်းတီႈႁဝ်းလူဝ်ႇတၢင်းၸွႆႈထႅမ် ႁဝ်းၵႂႃႇထၢမ်ပိူၼ်ႈ ႁႂ်ႈပိူၼ်ႈၸွႆႈႁဝ်း ပိူၼ်ႈတေလႆႈၸွႆႈႁဝ်းထုၵ်ႇမဵဝ်းမၼ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပိူၼ်ႈလၢတ်ႈ ပိူၼ်ႈၸွႆႈႁဝ်းယဝ်ႉယဝ်ႉၼႆၵေႃႈ ႁဝ်းၵေႃႈတေယႃႇပေလိုမ်းလၢတ်ႈၶႃႈဝႃႈ thank you ၵူႈၵမ်းၼႆၶႃႈၼႃႇ ပဵၼ်လွင်ႈယဵၼ်ငႄႈၶႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ declining declining ၵေႃႈပွင်ႇဝႃႈ ပတိသဵတ်ႇၶႃႈၼေႃႈ การปฏิเสธไม่ขอรับความช่วยเหลือจากผู้อื่นนะคะ ဢေႃႈၶႃႈ ႁဝ်းဢမ်ႇယွမ်းႁပ်ႉတၢင်းၸွႆႈလိူဝ်ၸၢၵ်ႇၵူၼ်းတၢင်ႇၵေႃႉၼႆၶႃႈၼေႃႈ။ ဢေႃႈၶႃႈ It's okay, I can do it myself. It's okay, I can do it myself. ၼႆၶႃႈၼႃႇ ဢၼ်ၼႆႉၶႃႈ ၼႆႉၵေႃႈ Thank you very much, but I am fine. Thank you very much, but I am fine. ယိၼ်းၸူမ်းၶႃႈ ၵူၺ်းၵႃႈဢမ်ႇပဵၼ်သင်ၼႆၶႃႈၼေႃႈ ႁဝ်းဢမ်ႇပဵၼ်သင်ၼႆ။ Don't worry, I will do it. Don't worry, I will do it. ဢမ်ႇၼၼ်ၵေႃႈ Don't worry, I can do it ၼႆၶႃႈၼႃႇ။ ဢေႃႈၶႃႈ ၵေႃႈဝႃႈ မၢင်ၸိူဝ်းမၢင်မဵဝ်းၼႆ ၵႂၢမ်းတႆးႁဝ်းမၼ်းၵေႃႈမီးၼႆၶႃႈၼေႃႈ ပီႈပဵၼ်ၽႃႇသႃႇဢင်းၵိတ်ႉပိူၼ်ႈ မၼ်းမီးၼမ်ၼႃႇၼႆ မၼ်းၼမ်တႄႉၼမ်ဝႃႈၼၼ်ႉၶႃႈယဝ်ႉ ၼမ်ဝႃႈၼမ်ၼမ်ၶႃႈ ပေႃးဢမ်ႇႁူႉတေသပ်းလႅင်းၸိူင်ႉႁိုဝ်ဝႃႈ ႁဵတ်းသင်လႄႈ မၼ်းမီးၼမ်တႄႉၼမ်ဝႃႈၼႆ ႁဝ်းၶႃႈၵေႃႈ တွင်ႈမႃးႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ ႁဝ်းၵေႃႈတေလႆႈၽိုၵ်းလၢတ်ႈ ၽိုၵ်းဢၢၼ်ႇ ၽိုၵ်းတႅမ်ႈ ၽိုၵ်းမၢႆၵႂႃႇၸွမ်းၵၼ်ၼႆၶႃႈၼေႃႈ။ ႁဝ်းလၢတ်ႈလႆႈမိူၼ်ၸိူင်ႉၼင်ႇၸဝ်ႈၶွင်ၽႃႇသႃႇတႄႉၵေႃႈ တေဢမ်ႇမိူၼ်လႆႈၶႃႈ။ ၵွပ်ႈဝႃႈႁဝ်းၶႃႈဢမ်ႇၸႂ်ႈၸဝ်ႈၶွင်ၽႃႇသႃႇ ယဝ်ႉၵေႃႈႁႅမ်ယၢင်ႇၼိုင်ႈ ႁဝ်းၶႃႈဢမ်ႇလႆႈမႃး လႆႈယႂ်ႇမႃးၸွမ်း ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵူၺ်းၵႃႈဝႃႈ ၼိုင်ႈ ႁဝ်းၶႃႈၶႅၼ်းလၢတ်ႈ ၽိုၵ်းလၢတ်ႈ ႁဝ်းၶႃႈၵေႃႈတေလၢတ်ႈလႆႈလီၼိုင်ႈၵႃႈၼၼ်ႉၼႆၶႃႈၼေႃႈ ယႃႇပေဢၢႆၶႃႈ။ ဢေႃႈၶႃႈ လၢတ်ႈထႅင်ႈၵမ်းၼိုင်ႈၶႃႈ။ It's okay, I can do it myself. It's okay, I can do it myself. Thank you very much, but I am fine. Don't worry, I will do it. Don't worry, I can do it. ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈဝႃႈ ၽႃႇသႃႇဢင်းၵိတ်ႉ ပဵၼ်ၽႃႇသႃႇတီႈယဵၼ်ငႄႈၼႆ မီးလွင်ႈယဵၼ်ငႄႈၼႆ ၵူႈၶၢဝ်းယၢမ်းၵူႈၵမ်း တီႈပိူၼ်ႈယွၼ်းတၢင်းၸွႆႈထႅမ်ႁဝ်းၼၼ်ႉၵေႃႈ ႁဝ်းပၼ် ႁဝ်းယွၼ်းတၢင်းၸွႆႈထႅမ်ပိူၼ်ႈၼႄႇ ဢမ်ႇၼၼ်ၵေႃႈ ႁဝ်းဢမ်ႇလူဝ်ႇတၢင်းၸွႆႈထႅမ်ပိူၼ်ႈၼႄႇၼႆ ယႃႇပေလိုမ်း လၢတ်ႈၵူႈၵမ်းၶႃႈ။ Thank you very much, thank you for your help, you are so kind ၼႆ ၸိူင်ႉၼႆၼႆၶႃႈၼေႃႈ။ လၢတ်ႈၸိူင်ႉႁိုဝ်ၵေႃႈလႆႈၶႃႈ ၵူၺ်းၵႃႈ ႁဝ်းတေလႆႈလၢတ်ႈၵူႈၵမ်းဝႃႈ ၶွပ်ႈၶုၼ်ၼႆၶႃႈၼေႃႈ။ ဢေႃႈၶႃႈ I hope you enjoy this video and hope to see you again soon. Thank you very much. Thank you for watching, guys. ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ပၼ်ၶျွင်ႈယူႇထုပ်ႉၶႃႈၶႃႈၼေႃႈ။ ၶႃႈႁဝ်းတေလႆႈမီးႁႅင်းၸႂ် ႁဵတ်းၶလိပ်ႉဢွၵ်ႇမႃးမႂ်ႇမႂ်ႇ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆ ပႂ်ႉမုင်ႈမွင်းယူႇၶႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ။ ယွၼ်းလိုဝ်ႈၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈ။ See you again soon. Bye bye.